ဢေႃႈၶႃႈ မႂ်ႇသုင်ၶႃႈ ပီႈၼွင်ႉတင်းသဵင်ႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးတူၺ်း ၵမ်ႇၽႃႇလေႃးၵ ပဵၼ်မႃးၸိူင်ႉႁိုဝ်ၼႆ ႁဝ်းၶႃႈတေမႃးဢုပ်ႇၵၼ်ၵႃႈၼေႃႈ။ ဢေႃႈၶႃႈ မိူဝ်ႈၵေႃႇသၢင်ႈႁူဝ်ပိုင်းၼၼ်ႉ မိူဝ်ႈပႆႇမီးသင် မီးထႃႇဝရႃႉၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း သူလဵဝ်ပႃးလဵဝ်ၵူၺ်းဢေႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈၵေႃႈ ၽၢၼ်ႇသၢင်းႁဵတ်းပဵၼ်ၵမ်ႇၽႃႇလေႃးၵ သတ်ႉတဝႃႇ လႄႈ ၵူၼ်းႁဝ်းၶႃႈ။ ၽြႃးပဵၼ်ၸဝ်ႈႁဵတ်းပဵၼ်ၵူၼ်းသွင်ၵေႃႉ ၵူၼ်းၸၢႆးတင်းၵူၼ်းယိင်းဢေႃႈၶႃႈ။ ၽြႃးပဵၼ်ၸဝ်ႈႁႂ်ႈၶဝ်လုမ်းလႃးၼႂ်းသူၼ်ဢူးယဵၼ်ႇဢေႃႈၶႃႈ။ မိူဝ်ႈၼၼ်ႉ ဢမ်ႇမီးတၢင်းတုၵ်ႉၶ ဢမ်ႇမီးတၢင်းႁွင်ႉႁႆႈ ဢမ်ႇမီးတၢင်းၶႆႈတၢင်းပဵၼ် ဢမ်ႇမီးဝရပႅတ်ႈ ဢမ်ႇမီးတၢင်းတၢႆ။ ၵူၺ်းၵႃႈ ယူႇယူႇမႃးဝၼ်းၼိုင်ႈ ၵူၼ်းႁဝ်းၶႃႈ ဢမ်ႇထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈ။ ၵူၼ်းႁဝ်းၶႃႈ ၽၢတ်ႇယၢၼ်ၵႆၵၼ်တင်းၽြႃးပဵၼ်ၸဝ်ႈၵႂႃႇ။ မိူဝ်ႈႁဝ်းၶႃႈ ၽၢတ်ႇယၢၼ်ၵႆၵၼ်တင်းၽြႃးပဵၼ်ၸဝ်ႈ ႁဝ်းၶႃႈတူၵ်းယူႇတႂ်ႈမိုဝ်းၽီႁၢႆႉဢေႃႈၶႃႈ။ မိူဝ်ႈႁဝ်းၶႃႈတူၵ်းယူႇတႂ်ႈမိုဝ်းၽီႁၢႆႉ ပဵၼ်ၸိူင်ႉႁိုဝ်ဢေႃႈၶႃႈ။ မၢၵ်ႇႁူဝ်ၸႂ်ႁဝ်းၶႃႈလမ် ပဵၼ်ၸိူင်ႉၶႃႈ။ မၢၵ်ႇတႃၽၢႆႇၸႂ်မီး ႁဝ်းၶႃႈဢမ်ႇႁၼ်ဢၼ်လႅင်းလႆႈဢေႃႈၶႃႈ။ တၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် တၢင်းဢၼ်လေႃးၽ ဢမ်ႇႁူႉၸၵ်းပေႃး တင်းသဵင်ႈတင်းမူတ်း ဝူတ်ႈဢပျတ်ႈတဵမ်ယူႇ တီႈႁဝ်းၶႃႈ။ ၵမ်းၼၼ်ႉ ၵူၼ်းႁဝ်းၶႃႈ တေႁဵတ်းၸိူင်ႉႁိုဝ်ဝူၼ်ႉ ႁႂ်ႈႁဝ်းၶႃႈလႆႈၶဝ်ႈၵႂႃႇတီႈမိူင်းၵတိၼ်သမ်ႇသႃႇဢေႃႈၶႃႈ။ ၵူႈၵေႃႉၵူႈၵူၼ်း ဢမ်ႇၶႂ်ႈတူၵ်းၸူမ်ယူႇတႂ်ႈဝူတ်ႈဢပျတ်ႈ။ ႁဝ်းၶႃႈၶႂ်ႈၵႂႃႇတီႈမိူင်းထႅင်ႈၽင်ႇပုၼ်ႈ။ ႁဝ်းၶႃႈၶတ်းၸႂ်ႁဵတ်းၶူဝ် ႁဵတ်းၶူဝ်ပွင်ႇဝႃႈၸိုင် ႁဵတ်းတၢင်းလီၵုသူဝ်ႇၶႃႈ။ ၶတ်းၸႂ်ႁဵတ်း ၶတ်းၸႂ်ႁဵတ်း ၶတ်းၸႂ်ႁဵတ်းတၢင်းလီၵုသူဝ်ႇ။ ထၢမ်ဝႃႈ တၢင်းလီၵုသူဝ်ႇ ၸွင်ႇမၼ်းလီဢႃႈ။ လီဢေႃႈ လီတႄႉတႄႉ။ ၵူၺ်းၵႃႈ မၼ်းဢမ်ႇပေႃး။ မိူဝ်ႈမၼ်းဢမ်ႇပေႃး ပဵၼ်ၸိူင်ႉၶႃႈ ႁဝ်းၶႃႈတူၵ်းလူင်းၵႂႃႇ တူၵ်းလူင်းၵႂႃႇ တူၵ်းလူင်းၵႂႃႇ တီႈမိူင်းငရၢႆးၶႃႈၼေႃႈ။ ဢေႃႈၶႃႈ ပေႃးဢွၵ်ႇလေႃးၵၵႂႃႇ ၵူၼ်းႁဝ်းၶႃႈ ၸွႆႈတူဝ်ၸဝ်ႈၵဝ်ႇဢမ်ႇလႆႈဢေႃႈၶႃႈ။ ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း ၸဝ်ႈဢၼ်ၽၢၼ်ႇသၢင်းႁဵတ်းပဵၼ်ႁဝ်းၼၼ်ႉ မၼ်းၸဝ်ႈႁၵ်ႉႁဝ်းၶႃႈၼႃႇ။ ႁူႉဝႃႈ ၵူၼ်းႁဝ်းၶႃႈၼႆႉ ဢိင်ပိုင်ႈဢႃးၵူဝ်း တၢင်းၵမ်တၢင်းၵျၢင်ႉတူဝ်ၸဝ်ႈၵဝ်ႇ မၼ်းဢမ်ႇပဵင်းပေႃး ပုၼ်ႈတႃႇတေႁွတ်ႈထိုင် မိူင်းၵတိၼ်သမ်ႇသႃႇလႆႈ။ ၽြႃးပဵၼ်ၸဝ်ႈ သူင်ႇလုၵ်ႈၸဝ်ႈဢၼ်မီးပႃးလဵဝ် လူင်းမႃးၼႂ်းလေႃးၵႃႉ ႁဝ်းၶႃႈႁွင်ႉဝႃႈ ၸဝ်ႈယေႇသုၶရိၸ်ႈ။ ႁဝ်းၶႃႈႁၼ်လၢဝ်ၶႃႈၼေႃႈ၊ လၢဝ်မၼ်းပွင်ႇဝႃႈ ဢၼ်လႅင်းႁွတ်ႈမႃးၼႂ်းလေႃးၵႃႉယဝ်ႉ။ မိူဝ်ႈလႅင်းႁွတ်ႈမႃးၼႂ်းလေႃးၵႃႉယဝ်ႉ ပဵၼ်ၸိူင်ႉႁိုဝ်ၼေႃႈၶႃႈ။ ၽြႃးပဵၼ်ၸဝ်ႈလူင်းမႃး ၸွႆႈထႅမ်ႁဝ်းၶႃႈ ယူတ်းယႃပၼ်ယေႃးၵႃႇ တၢင်းၶႆႈတၢင်းပဵၼ်ႁဝ်းၶႃႈ လႄႈ မၼ်းၸဝ်ႈၸွႆႈႁႂ်ႈႁဝ်းၶႃႈ ပူၼ်ႉသီႇဢႃႇၼႃႇတၢင်းၶူဝ်းၽီႁၢႆႉ။ ဝူတ်ႈဢပျတ်ႈ တီႈၵူၼ်းႁဝ်းၶႃႈႁဵတ်းၼၼ်ႉ ဝၼ်းၼိုင်ႈ ပေႃးႁဝ်းဢွၵ်ႇလေႃးၵႃႉၵႂႃႇ ႁဝ်းၶႃႈလူဝ်ႇလႆႈၶၢမ်ႇ။ ၸဝ်ႈယေႇသုၶရိၸ်ႈ လႆႈၶၢမ်ႇတၢႆတႅၼ်းတၢင်ဝူတ်ႈဢပျတ်ႈႁဝ်းၶႃႈ။ လိူတ်ႈမျၢတ်ႈၶွင်မၼ်းၸဝ်ႈ လႆႈသုၵ်ႈပွတ်ႇလၢင်ႉႁႂ်ႈႁဝ်းၶႃႈ ပဵၼ်မူတ်းၵူၼ်းမူတ်းၸၢင်။ ဢသၢၵ်ႈၶွင်မၼ်းၸဝ်ႈ ၵႄႇၶျွတ်ႈႁႂ်ႈႁဝ်းၶႃႈ ပူၼ်ႉသေတၢမ်ၽႆးငရၢႆး။ ပေႃးႁဝ်းၶႃႈယုမ်ႇမၢတ်ႈတမ်းၸႂ်ၼႂ်းၸဝ်ႈယေႇသုၶရိၸ်ႈ ဢေႃႈၶႃႈ ၸဝ်ႈယေႇသုၶရိၸ်ႈ ပဵၼ်သဵၼ်ႈတၢင်း ႁဵတ်းပဵၼ်ၶူဝ် ပုၼ်ႈႁဝ်းၶႃႈ တေၵႂႃႇမိူင်းၵတိၼ်သမ်ႇသႃႇ ဢေႃႈၶႃႈ။ ႁဝ်းၶႃႈၵႂႃႇငၢႆႈငၢႆႈၵူၺ်းၶႃႈ ဢေႃႈၶႃႈ။ ပေႃးၶႃႈယုမ်ႇမၢတ်ႈတမ်းၸႂ်မၼ်းၸဝ်ႈ ဢေႃႈၶႃႈ ပေႃးဢွၵ်ႇလေႃးၵႃႉၵႂႃႇယဝ်ႉ ဢေႃႈၶႃႈ မိူင်းၵၢင်ႁၢဝ် ၽြႃးပဵၼ်ၸဝ်ႈ ၽုၺ်ႇၽၵ်းတူဝႆႉ ႁပ်ႉတွၼ်ႈႁဝ်းၶႃႈယူႇယဝ်ႉ။ မိူင်းၵၢင်ႁၢဝ် ၽြႃးပဵၼ်ၸဝ်ႈ ပႂ်ႉႁပ်ႉတွၼ်ႈႁဝ်းၶႃႈယူႇ။ ႁဝ်းၶႃႈဢမ်ႇလူဝ်ႇၵႂႃႇတုၵ်ႉၶၼႂ်းမိူင်းငရၢႆး၊ ႁဝ်းၶႃႈဢမ်ႇလူဝ်ႇၵႂႃႇၶၢမ်ႇၸဵပ်းၶၢမ်ႇသႅပ်ႇ ဢေႃႈၶႃႈ။ ႁဝ်းၶႃႈတေလႆႈၵႂႃႇမိူင်းၵတိၼ် ဢေႃႈၶႃႈ။ မိူင်းၵတိၼ်ပဵၼ်ၸိူင်ႉၶႃႈ ႁဝ်းႁွင်ႉဝႃႈ မိူင်းၵတိၼ်သမ်ႇသႃႇၶႃႈၼေႃႈ။ ဢေႃႈၶႃႈ မိူင်းၵတိၼ်သမ်ႇသႃႇ။ ၵွပ်ႈၼၼ် ပေႃးပီႈၼွင်ႉ ၶႂ်ႈပူၼ်ႉသေဢႃႇၼႃႇတၢင်းၶူဝ်းၽီႁၢႆႉ ၽိတ်ႈပၢင်းပီႈၼွင်ႉ မႃးႁႃၸဝ်ႈယေႇသုၶရိၸ်ႈ။ ပေႃးပီႈၼွင်ႉၶႂ်ႈလႆႈႁပ်ႉတၢင်းၵတ်းယဵၼ် ဢၼ်တႄႉဢၼ်မၢၼ်ႇ ဢၼ်ၸႂ်ႈဢၼ်ၸူမ်းသိူဝ်း မႃးႁႃၸဝ်ႈယေႇသုၶရိၸ်ႈ။ ပေႃးပီႈၼွင်ႉၶႂ်ႈႁပ်ႉတၢင်းၵႄႇၶျွတ်ႈ မႃးႁႃၸဝ်ႈယေႇသုၶရိၸ်ႈ။ ပေႃးပီႈၼွင်ႉႁပ်ႉၶၢမ်ႇဝႃႈ ၶႃႈၼၼ်ႉၸွႆႈတူဝ်ၸဝ်ႈၵဝ်ႇဢမ်ႇလႆႈ မႃးႁႃၸဝ်ႈယေႇသုၶရိၸ်ႈ။ ႁဝ်းၶႃႈၽိတ်ႈပၢင်း ဝၼ်းမိူဝ်ႈၼႆႉ ၸဝ်ႈယေႇသုၶရိၸ်ႈ ပႂ်ႉပီႈၼွင်ႉဢေႃႈ။ ၸဝ်ႈယေႇသုၶရိၸ်ႈ ႁၵ်ႉၶႃႈၸိူင်ႉႁိုဝ် ၸဝ်ႈယေႇသုၶရိၸ်ႈ ႁၵ်ႉပီႈၼွင်ႉၸိူင်ႉၼၼ်။ ၸဝ်ႈယေႇသုၶရိၸ်ႈ ဢမ်ႇလႆႈႁၵ်ႉၵူၼ်းၵေႃႉလႂ်ၵေႃႉၼိုင်ႈ။ ၸဝ်ႈယေႇသုၶရိၸ်ႈ ဢမ်ႇလႆႈႁၵ်ႉၵူၼ်းၶိူဝ်းလႂ်ၶိူဝ်းၼိုင်ႈ။ ၵူၼ်းၼႂ်းၵမ်ႇၽႃႇလေႃးၵႃႉ ၵူႈၸၢဝ်းၶိူဝ်း ၸဝ်ႈယေႇသုၶရိၸ်ႈ ႁၵ်ႉပဵင်းပဵင်းၵၼ်။ ပေႃးႁဝ်းၶႃႈႁပ်ႉၶၢမ်ႇဢဝ်မၼ်းၸဝ်ႈ ပဵၼ်ၸဝ်ႈၵႄႇၶျွတ်ႈ၊ ပေႃးႁဝ်းၶႃႈႁပ်ႉၶၢမ်ႇၼႂ်းႁူဝ်ၸႂ်ႁဝ်းၶႃႈဝႃႈ ၸဝ်ႈယေႇသုၶရိၸ်ႈၼၼ်ႉ ပဵၼ်ၽြႃး တီႈဢၼ်ၸွႆႈထႅမ်ႁႂ်ႈႁဝ်းၶႃႈ ပူၼ်ႉသေဢႃႇၼႃႇတၢင်းၶူဝ်းလႄႈ တီႈဢၼ်ၸွႆႈထႅမ်ႁႂ်ႈႁဝ်းၶႃႈ ႁွတ်ႈထိုင်မိူင်းၵတိၼ်သမ်ႇသႃႇ မႃးႁႃၸဝ်ႈယေႇသုၶရိၸ်ႈ။ ပေႃးပီႈၼွင်ႉမီးလွင်ႈသင် ၶႂ်ႈဢုပ်ႇ ၶႂ်ႈလၢတ်ႈ ၶႂ်ႈထၢမ် ၼေႃႈၶႃႈ တၵ်ႉႁဝ်းၶႃႈမႃး ထၢမ်ႁဝ်းၶႃႈမႃး။ ႁဝ်းၶႃႈယိၼ်းၸူမ်း တီႈတေတွပ်ႇၵႂၢမ်းထၢမ်ပီႈၼွင်ႉဢေႃႈ။ ႁဝ်းၶႃႈၽိတ်ႈပၢင်းပီႈၼွင်ႉ တီႈတူၵ်းၸူမ်ယူႇတႂ်ႈဢႃႇၼႃႇတၢင်းၶူဝ်းၽီႁၢႆႉ တီႈဢမ်ႇမီးတၢင်းမုင်ႈမွင်း ဢမ်ႇႁူႉတေၵႂႃႇႁႃၽႂ်။ ၸဝ်ႈယေႇသုၶရိၸ်ႈ ပဵၼ်သဵၼ်ႈတၢင်းပုၼ်ႈတႃႇပီႈၼွင်ႉဢေႃႈ။ ယွၼ်းႁႂ်ႈၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း ပၼ်တၢင်းလီမင်ႇၵလႃႇ ပီႈၼွင်ႉၵူႈၵေႃႉၵူႈၵူၼ်းဢေႃႈ။ မႂ်ႇသုင်ၶႃႈ။